မႃးလႄႈ ၶဝ်ႈလႄႈ ၶဝ်ႈလႄႈ တေတၢႆ။ ဢၢႆႈယုင်ႈ ၶဝ်ၸၢင်ႈမႂ်းမႃးႁဵတ်းၵၢၼ်ၼႃႇ မႃးလဵၼ်ႈၵဵမ်းၼၼ်ႉၼႃႇ။ မႂ်းတူၺ်းလူး ဝၢၼ်ႇၸိူင်ႉၼၼ် မိူဝ်ႈၶဵင်ႇၼႆႉ မႂ်းၵႂႃႇႁႃလၢင်ႉၽွင်ႈလူး မီးသင်ၵေႃႈ ႁႃႁဵတ်းၽွင်ႈလူး။ ၵမ်းၸၢင်ႈမႂ်းမႃးလဵၼ်ႈၵဵမ်းၵူၺ်းၼႃႇ။ ဢေႃႈၶႃႈ။ ၵၢၼ်ၼေႃႈ ၵၢၼ် ၶၢၼ်ႉမႃးႁူႉၶိုၼ်းၼွၼ်းၼႃႇၼႆႉ။ ၶႅၵ်ႇၸွမ်းၸိူဝ်းၼႆႉၵေႃႈ မႃးၵိၼ်ႁႃတၢႆၶဝ်တိၵ်းတိၵ်းၼႆႉမႃး။ ၶဝ်ႈမႃး ၶဝ်ႈမႃး ၶဝ်ႈမႃး။ ဢႃးလူဝ်း မိူဝ်ႈၼႆႉ ႁိုဝ်ဝႃႈ ႁိုဝ်ၶႅၵ်ႇၵေႃႈ ၼမ်မႃး ၼမ်မႃး မိူဝ်ႈၼႆႉမႃး။ ငိူဝ်ႈလူး ၵေႃႈလၢတ်ႈဢဝ် ယႃႇပေပေႃးၵႆႉ ယႃႇပေပေႃးၵႆႉ ႁဵတ်းၵၢၼ်မႃး ႁၼ်လႆႈငိုၼ်းလိူၼ်ပဵၼ်သႅၼ်မႃးဝႃႈ။ တူဝ်ၸိူင်ႉၵဝ်ၼႆႉ ၵူၼ်းမီးဢွၵ်ႇဢေႃ ႁဵတ်းတီႈလီတွတ်ႉတွတ်ႉၵေႃႈပေႃးၵႃႈ။ ၸင်ႇႁိုဝ်မႂ်းဝႃႈ ပိူၼ်ႈၸၢင်ႈမႃးၵေႃႈ ႁဵတ်းႁႂ်ႈၵိုင်ႇတၢၼ်ႇ တီႈပိူၼ်ႈၸၢင်ႈမႃးၵႃႈ။ မၼ်းလၢတ်ႈထိမ်ၵၼ်ၼႆႉ။ လႆႈလူႇ လႆႈ 600 ၶုၼ် ဢူၺ်း ယၢင်ႇၼႆႉၵေႃႈမႃး။ ပေႃႈလဵင်ႉၶႃႈ ၶႃႈတေမႃးယွၼ်းၶိုၼ်းငိုၼ်းလိူၼ်ဢိတ်းၶႃႈ။ ဢၼ်တီႈလႆႈၵူႈလိူၼ်ၼႆႉ မၼ်းဢေႇၼႃႇ မၼ်းပေႃးၸႂ်ႉပေႃးၸၢႆႇသင်ၶႃႈ။ ဢၢႆႈယုမ်ႉ ၵဝ်ၵေႃႈဢမ်ႇၸႂ်ႈၵူၼ်းၸႂ်ၵူတ်ႉၸႂ်ငေႃးသင်ၵေႃႈ ဢၢႆႈဢိူၺ်း။ ၵူၺ်းၵႃႈၵေႃႈ တူၺ်းတၢင်းႁဵတ်းၵၢၼ်မႂ်းၶဝ်ၼႆႉၵႃႈ မႃးတူၺ်းလူးပုၼ်ႉ ဢၢႆႈလူႇ ႁဵတ်းၵၢၼ်တင်းဝၼ်းတင်းဝၼ်းၼႃႇ မႃးတူၺ်း။ ပေႃးဢမ်ႇတဵင်ႈၵေႃႈ ဢမ်ႇလိုမ်းယင် မႃးတူၺ်း။ ပေႃးၶႅၵ်ႇမႃးၵေႃႈ မၼ်းလုမ်းလႃးမူတ်း မႂ်းၵုမ်ႇၼင်ႈႁႂ်ႈလဵၼ်ႈထူဝ်းရသပ်းၵူၺ်း။ ၽၢႆႇႁပ်ႉၶႅၵ်ႇႁပ်ႉသင်ၵေႃႈ ပဵၼ်ဢၢႆႈလူႇႁဵတ်းၵူၺ်းမၼ်းမူတ်းၼၼ်ႉၼၼ်ႉ။ မႂ်းႁဵတ်းႁႂ်ႈၸိူင်ႉၼၼ်ၼေႃႈ ပဵၼ်လႆႈဢႃႈ။ မႂ်းၼႆႉလႃႇ ႁဵတ်းၵၢၼ်မႂ်းလႃႈ ႁႂ်ႈမၼ်းၵိုင်ႇတၢၼ်ႇငိုၼ်းတီႈၵဝ်ပၼ်မႂ်းၼၼ်ႉ။ ဢၢႆႈလူႇ။ ဢေႃႈ။ ဢၢႆႈယုမ်ႉလူး မၼ်းၵႂႃႇလႂ်။ ဢၢႆႈယုမ်ႉၶႃႈ မိူဝ်ႈၼႆႉ ၶႃႈဢမ်ႇပႆႇႁၼ်ၶႃႈ။ ဢၢႆႈယုမ်ႉ။ ဢေႃႈ။ ၶၢဝ်းယၢမ်းၶဝ်ႈႁဵတ်းၵၢၼ် 8 မူင်း ၼႆႉ မိူဝ်ႈလဵဝ် ပေႃး 11 မူင်းၼႆႉ မႂ်းၵႂႃႇလႂ်မႃးၼႃႇ။ ပေႃးၵဝ်ႁၵ်းငိုၼ်းမႂ်း မႂ်းသမ်ႉၽိတ်းၸႂ် မႂ်းသမ်ႉၸႂ်လမ်ၵဝ်။ ၶဝ်ႈၵၢၼ်ႁႂ်ႈမၼ်းတၼ်းၶၢဝ်းယၢမ်း ႁဵတ်းမၢင်ၼႆ မၼ်းပဵၼ်လႆႈႁႃႉ။ ၵၢင်ၼႂ် ၶႃႈလိုမ်းတိုၼ်ႇဢဝ်လဵင်ႉ။ မႂ်းလူဝ်ႇမႃးလၢတ်ႈ ၵွၼ်ႇမႂ်းမႃးလၢတ်ႈတႃႇသေႇဢေႃႈ။ ၵူၼ်းႁဝ်းလူဝ်ႇလႆႈႁူႉၼႃႈတီႈပုၼ်ႈၽွၼ်းတူဝ်ၵဝ်ႇဢေႃႈ။ လွင်ႈႁဵတ်းၵၢၼ်ႁဵတ်းငၢၼ်းၼႆႉ မႃးၶဝ်ႈၵၢၼ်ႁႂ်ႈမၼ်းတၼ်းၶၢဝ်းယၢမ်းၵူၺ်း မႂ်းပေႃးႁဵတ်းဢမ်ႇလႆႈ။ ၸၢတ်ႈပၢၼ်မႂ်းၼႆႉ တေလုမ်းလႃးႁၢင်ႈလႆႈ။ မႂ်းၼႆႉပဵၼ်ၵူၼ်းလၵ်းလႅမ်ၼႃႇ သမ်ႉၶၢၼ်ႉ ပေႉၵိၼ်ၵူၼ်းႁဵတ်းၵၢၼ်ၼင်ႇၵၼ်။ မႂ်းၸင်ႇတေႁဵတ်းႁိုဝ်ဝႃႈၵၢၼ်ၼႆႉ။ ပေႃးမႂ်းဢမ်ႇႁဵတ်းၵေႃႈ ဢွၵ်ႇၵႂႃႇ။ ဢိူဝ်ႈ ဢွၵ်ႇၵေႃႈဢွၵ်ႇၵႂႃႇဝႃႈ။ ၵူၼ်းလၵ်းၸိူင်ႉၵဝ်ၼႆႉၵေႃႈ ႁဵတ်းၵၢၼ်တီႈလႂ်ၵေႃႈလႆႈဢႃႈ။ ပႆႇလႆႈငိုၼ်းၼမ်ၼႆၵွၼ်ႇၼႆႉ။ ဢိူဝ်ႈ ၵႂႃႇလႄႈ ၸၢႆးဢိူၺ်း မၼ်းတေမွၵ်ႇႁိုဝ်ဢႃႈ ၸဝ်ႈဢိူၺ်း ၸဝ်ႈ။ ၼႆႉ လိုပ်ႈဢွၵ်ႇၸၢၵ်ႇတီႈႁဵတ်းၵၢၼ်ၵဝ်ႇ ၵႂၢမ်းဢင်းၵိတ်ႉၵေႃႈဢမ်ႇမေႃ လၢတ်ႈၵႂၢမ်းတႆးသမ်ႉၸပ်းၽၢၵ်ႇဢေႈ။ ဝၼ်းၼႆႉ ႁႃယွၼ်းငိုၼ်းလိူၼ် 20,000 ၵဝ်ပၼ်မႂ်းလႆႈ 9,000 ၼႃႇ။ 9,000? 9,000 ၼႆႉ ၶႃႈဢမ်ႇႁဵတ်းဢဝ်ပၼ်ၼၼ်။ ၵူၼ်းၸိူင်ႉၶႃႈၼႆႉ ၵႂႃႇႁဵတ်းၵၢၼ်တၢင်ႇတီႈ တေလႆႈငိုၼ်းၼမ်ၼႆလူး။ ၵၼ်ႇတေႃးလႃႈၼွင်ႉဢိူၺ်း၊ ၼႃႈၵၢၼ်ပီႈၼႆႉ လူဝ်ႇၵူၼ်းမီးတၢင်းႁူႉ ဢွင်ႇလိၵ်ႈၸၼ်ႉသုင်ဢိူဝ်ႈ။ ၸိူင်ႉၼွင်ႉၼႆႉ ဢွင်ႇၸၼ်ႉတႅမ်ႇၼႃႇ၊ သမ်ႉဢမ်ႇယၢမ်ႈႁဵတ်းၵၢၼ်ဝၼ်းၼႆႉ ပီႈဢမ်ႇပႆႇႁပ်ႉၼႃႈ။ ဢိူဝ်ႈ လၢတ်ႈၼမ်ႁႅင်းမၼ်း ဢမ်ႇႁပ်ႉၵေႃႈဢမ်ႇႁပ်ႉၵႃႈ။ မႅပ်ႈ မႅပ်ႈၼႃႈ။ ႁႄႇလူဝ်ႇ မႃးႁဵတ်းၵၢၼ်ၸွမ်းၵဝ်ၼႆႉ ႁိုင်ၵၼ်ႁိုဝ်ဢေႃႈ။ ၶႃႈႁဵတ်းမႃးတေလႆႈ 2 ပီယဝ်ႉၶႃႈ။ ဢိူဝ်ႈ မႂ်းၼႆႉပဵၼ်ၵူၼ်းလီၼႃႈ၊ ႁဵတ်းၵၢၼ်ၵေႃႈၵႆႉ။ ၵဝ်တေၵႂႃႇပိုတ်ႇသႅင်ႇၶၢႆၶဝ်ႈသၢၼ်ထႅင်ႈတီႈၼိုင်ႈ၊ ႁႂ်ႈမႂ်းပႂ်ႉလုမ်းလႃးတီႈၼႆႈ။ ယဝ်ႉၵေႃႈ ၵဝ်တေၶိုၼ်ႈမိုၼ်ႇငိုၼ်းလိူၼ်မႂ်း။ ၸွင်ႇမႂ်းယၢမ်ႈပဵၼ်လႆႈႁႃႉ။ တႄႉၶႃႈ ပေႃႈလဵင်ႉ။ ဢေႃႈ ပေႃးၼၼ်ၵေႃႈ ၸူမ်းဢဝ်ၶႃႈ။ ၶႃႈတေလုမ်းလႃးသႅင်ႇၼႆႉ ႁႂ်ႈမိူၼ်ၸိူင်ႉသႅင်ႇၶႃႈၵေႃႉလဵဝ်ဝႆႉၶႃႈ။ ဢိူဝ်ႈ ၵဝ်ယုမ်ႇယူႇဝႃႈ မႂ်းတေႁဵတ်းလႆႈမိူၼ်ၸိူင်ႉၼင်ႇမႂ်းလၢတ်ႈ။ ႁႄႇလူဝ်ႇ မႂ်းတွင်းၵႂၢမ်းမူႇဝႆႉ၊ ၵူၼ်းလီလီၼႆႉ ၵႂႃႇယူႇတီႈလႂ်ၵေႃႈ ပိူၼ်ႈတိုၼ်းႁၵ်ႉ ပိူၼ်ႈတိုၼ်းဢီးလူ၊ ၼႃႈၵၢၼ်ယႂ်ႇၶိုၼ်ႈ ငိုၼ်းလိူၼ်ၵေႃႈၼမ်ၶိုၼ်ႈ၊ ယွၼ်ႉတၢင်းလီလႄႈ တၢင်းၶတ်းၸႂ်ၶွင်မႂ်းၵူၺ်း။ ဢေႃႈၶႃႈ။ ၼႃႈၵၢၼ်ပုၼ်ႈၽွၼ်းမႂ်းၵေႃႈ တေၼမ်ၶိုၼ်ႈဢိူဝ်ႈလူး။ ၶတ်းၸႂ်ၼႃႈ၊ ၵဝ်တေပႂ်ႉပၼ်တၢင်းၸွႆႈထႅမ်မႂ်းယူႇ ၵူႈလွင်ႈလွင်ႈ။ ဢေႃႈၶႃႈ၊ ၶႃႈတေၶတ်းၸႂ်ႁႂ်ႈမၼ်းလီ ႁႂ်ႈမၼ်းၶႅမ်ႉ ၵူႈလွင်ႈလွင်ႈၶႃႈ။ ဢေႃႈ ၸူမ်းဢေႃႈၶႃႈ။ ၶႃႈတေၵႂႃႇၵွၼ်ႇ။ ယိၼ်းလီဢၢႆႈ၊ ဢၼ်ၼႆႉ တိုၼ်းႁဵတ်းလႆႈၼႆႉ။ ၵၢၼ်မိူဝ်ႈလဵဝ်ၼႆႉ ႁႃယၢပ်ႇၵႅမ်ႉမႃး။ ၵႂႃႇတီႈလႂ်ၵေႃႈဢမ်ႇဢဝ် တီႈၼႆႈၵေႃႈဢမ်ႇဢဝ်၊ ပေႃးတီႈဢဝ်ႁႃႉ ငိုၼ်းဢေႇၼႃႇ။ ၵႃႈၼမ်ႉၵႃႈၾႆးၵေႃႈ လူဝ်ႇမႃးၼႆႉၼႃႇ။ ဢဝ်မႃးယၢင်ႇၼႆၵေႃႈ။